မႂ်ႇသုင်ၶႃႈ အားလုံး မင်္ဂလာပါခင်ဗျာ။ ဟုတ်ကဲ့ ဒီနေ့ကတော့ လောလောဆယ် ကမ်းခြေ ရောက်နေတာပေါ့နော်။ ကမ်းခြေ ရောက်နေတော့ ဒီကမ်းခြေနဲ့ ပတ်သက်ပြီးတော့ ဒီပင်လယ်နဲ့ ပတ်သက်ပြီးတော့မှ ကျွန်တော် ရှမ်းလို နည်းနည်းလာပြီးတော့မှ မျှဝေပေးချင်တယ်ပေါ့နော်။ ဟုတ်ကဲ့ အရင်ဆုံး တဲပေါ့နော်။ တဲကို ကျွန်တော်တို့ သၢႆးလို့ ခေါ်တယ်။ သၢႆး ပေါ့နော်၊ သၢႆးလို့ ခေါ်တယ်။ ပြီးလို့ရှိရင် ဒီရေလှိုင်းပေါ့နော်။ ရေလှိုင်းကို ကျွန်တော် ရှမ်းလို ပိူမ်းၼမ်ႉ၊ ပိူမ်းၼမ်ႉ၊ ပိူမ်းၼမ်ႉ။ ပြီးလို့ရှိရင် ပင်လယ်ပေါ့နော်။ ပင်လယ်ကို ရှမ်းလို ပၢင်ႇလၢႆႇ၊ ပၢင်ႇလၢႆႇ။ တချို့ကျတော့လည်း ပၢၵ်ႇလၢႆႇ၊ ပၢၵ်ႇလၢႆႇပေါ့နော်။ ဒီနေရာမှာ ဘာလို့ တချို့က ပၢၵ်ႇလၢႆႇလို့ ပြောတာလဲဆိုရင် ပၢၵ်ႇဆိုတာ 100၊ လၢႆႇဆိုတာကကျတော့ ဒီရေချောင်းတွေပေါ့နော်။ လၢႆႇဆိုတာ ရေချောင်းတွေ၊ မြစ်တွေ၊ အဲ့ဒါတွေအားလုံး လာပြီးတော့မှ လာစုပေါင်းပြီးတော့မှ ပင်လယ်ဖြစ်လာတယ်ဆိုတဲ့ ပုံစံမျိုး သူက ပြောချင်တာပေါ့နော်။ အဲဒါကြောင့်မို့ သူက ပၢၵ်ႇလၢႆႇ၊ ပြောမယ်ဆိုရင် ရေချောင်း 100 ဒါမှမဟုတ်လည်း မြစ် 100 ဆုံတဲ့နေရာပေါ့။ ဒါ တင်စားထားတာပေါ့နော်၊ တင်စားထားတာပေါ့။ အဲဒါကြောင့်မို့ ပၢၵ်ႇလၢႆႇတဲ့။ ဟုတ်ကဲ့ ပြီးလို့ရှိရင် ကျွန်တော် ဒီကမ်းခြေပေါ့နော်။ ကမ်းခြေကိုတော့ ၾင်ႇလို့ပဲ ပြောမယ်ပေါ့နော်။ ၾင်ႇ၊ ၾင်ႇ။ တကယ်လို့ ပင်လယ်ကမ်းခြေလို့ ပြောမယ်ဆိုရင်တော့ ၾင်ႇပၢင်ႇလၢႆႇပေါ့နော်။ ၾင်ႇပၢင်ႇလၢႆႇ။ ၵႂႃႇပႅတ်ႈယဝ်ႉဢႃႈ။ ပီႈၼွင်ႉၶဝ် ၸွင်ႇယၢမ်ႈႁၼ်မႃပၢင်ႇလၢႆႇ။ မႃၼမ်ႉ မႃၼမ်ႉ။ ဢဝ်မႃးဢိုပ်းၼမ်ႉၼေႃႈ။ ဢႃႈ လႅတ်ႈၸႂ်။ ဢႃႈ မိူၼ် ပေႃးပိူၵ်ႇၵၼ်။